မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယၢမ်းၼႂ်းဝၼ်းထီႉ 12 လိူၼ်ထူၼ်ႈ 10 ပီ 2022 သေ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းၼႂ်းမိူင်းၼွၵ်ႈမိူင်း သွင်ႁူဝ်ၶေႃႈၶၢဝ်ႇၵႂႃႇၶႃႈၼေႃႈ။ ဢွၼ်တၢင်းသုတ်းပိူၼ်ႈၼႆႉ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်းၶၢဝ်ႇ RCSS ယိုၼ်ႈမိုဝ်းဢုပ်ႇဢူဝ်းၸွမ်း ၸုမ်းယိပ်းၵွင်ႈၵၢင်ႇၵူႈၸုမ်း တႃႇၵႄႈလိတ်ႈပၼ်ႁႃၵၢၼ်မိူင်း။ ဝၼ်းထီႉ 11 လိူၼ်ထူၼ်ႈ 10 ပီ 2022 ၼႆႉ ယူႇတီႈၵေႃႇၵမ်ၵၢၼ်ပွင်ၵၢၼ်လူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဢွၵ်ႇၶေႃႈပိုၼ်ၽၢဝ်ႇဝႃႈ တႃႇတေၵႄႈလိတ်ႈပၼ်ႁႃၵၢၼ်မိူင်းသေ ၵေႃႇသၢင်ႈလႆႈမိူင်းႁူမ်ႈတုမ်ၾႅတ်ႇတရႄႇၼၼ်ႉ တေၶတ်းၸႂ်ဢုပ်ႇဢူဝ်းတင်းၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ၼႂ်းၸိုင်ႈတႆးလႄႈ ၼႂ်းမိူင်းႁူမ်ႈတုမ်ၵႂႃႇၼႆယဝ်ႉ။ ၼႂ်းၶေႃႈပိုၼ်ၽၢဝ်ႇမွၵ်ႇလၢတ်ႈဝႃႈ ယွၼ်ႉငဝ်းလၢႆးၵၢၼ်သိုၵ်းၵၢၼ်မိူင်းသုၵ်ႉယုင်ႈလႄႈ ၵူၼ်းမိူင်းလႆႈပၢႆႈၽေး ဢွၵ်ႇယၢၼ်ၽၢတ်ႇမိူင်း မီးတင်းၼမ်၊ ၵၢၼ်မၢၵ်ႈမီး ၵၢၼ်ၽုၵ်ႇသွမ်ႈ ဢမ်ႇပဵၼ်ၵၼ်၊ ၵူၼ်းမိူင်းတင်းၼမ် လႆႈပဵၼ်မၢၵ်ႇမူႉ ၶၢမ်ႇၵႄႈႁိပ်ႇ ထူပ်းလွင်ႈယၢပ်ႇၽိုတ်ႇ။ တႃႇတေၵႄႈလိတ်ႈပၼ်ႁႃၵၢၼ်မိူင်းၵၢၼ်သိုၵ်းၼႆႉ RCSS တေဢဝ်လၢႆးဢုပ်ႇဢူဝ်းသေ ၵႄႈလိတ်ႈၵႂႃႇ တႄႇဢဝ်ဝၼ်းထီႉ 10 လိူၼ်ထူၼ်ႈ 10 ပီ 2022 တေႃႇထိုင်ဝၼ်းထီႉ 10 လိူၼ်ထူၼ်ႈ 2 ပီ 2023 ၼႂ်းၶၢဝ်းတၢင်း 4 လိူၼ်ၼၼ်ႉ တေယိုၼ်ႈမိုဝ်း တေၶတ်းၸႂ်ႁႃလၢႆးဢုပ်ႇဢူဝ်းၵၼ်တင်း ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၵူႈၸုမ်း ၼႂ်းၸိုင်ႈတႆး ဢိၵ်ႇပႃးၼႂ်းမိူင်းႁူမ်ႈတုမ်ၵႂႃႇၼႆယဝ်ႉ။ ဢေႃႈၶႃႈ သိုပ်ႇသေၼႆႉၵေႃႈ ႁဝ်းၶႃႈဢွၼ်ၵၼ်မႃးတူၺ်းထႅင်ႈ ငဝ်းလၢႆးၶၢဝ်ႇ ၵူၼ်းလွမ်ၶဝ်ႈမိူင်း 49 ၵေႃႉ ၺႃးတီႉၺွပ်းတီႈၵဵင်းႁၢႆး။ ၶၢဝ်ႇတပ်ႉသိုၵ်းတႆး တႅမ်ႈမွၵ်ႇဝႃႈ ဝၼ်းထီႉ 11 လိူၼ်ထူၼ်ႈ 10 ပီ 2022 မိူဝ်ႈဝႃး တပ်ႉၶိုၵ်ႉတွၼ်းမၢႆ 2 လႄႈတင်း တပ်ႉႁူမ်ႇလူမ်ႈၼႂ်းမိူင်း ႁူမ်ႈမိုဝ်းၵၼ်သေ လႆႈၵႂႃႇတီႉၺွပ်းၵူၼ်းတၢင်ႇမိူင်း ဢၼ်လွမ်ၶဝ်ႈၼႂ်းမိူင်းထႆး ၽိတ်းမၢႆမီႈ တႃႇ 49 ၵေႃႉ၊ ၸၢႆး 36 ၵေႃႉ လႄႈ ယိင်း 13 ၵေႃႉ တီႈႁိမ်းႁိူၼ်းႁၢမ်းလင်ၼိုင်ႈ ဢၼ်မီးၼႂ်းဝၢၼ်ႈၼမ်ႉႁူၵ်ႈ ဢိူင်ႇၼၢင်းလႄး ၸႄႈတွၼ်ႈၵဵင်းႁၢႆး မိူင်းထႆးပွတ်းႁွင်ႇၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၵေႃႈ ယွၼ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵူႈၵေႃႉသေ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၶၢတ်ႇ ၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇ ဢၼ်တေမႃးထႅင်ႈၽၢႆႇတၢင်းၼႃႈၼၼ်ႉၵေႃႈ ၶႅၼ်းတေႃႈၸွႆႈတဵၵ်းတိတ်းတၢမ်းဝႆႉပၼ် တီႈၼႂ်းၶွင်ႇယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။